မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၵၢင်ၼႂ်တဵမ်ၸဝ်ႉ ပေႃးတိုၼ်ႇမႃးၼႃႇ ၼမ်ႉမႆႈၼိုင်ႈၵွၵ်း ယဝ်ႉၵေႃႈ မၢၵ်ႇၽႃႈၼိုင်ႈၽၢၵ်ႇ မၢၵ်ႇၽႃႈၼိုင်ႈလုၵ်ႈၵေႃႈလႆႈ တင်းၼမ်ႉမႆႈၼိုင်ႈၵွၵ်း ၵိၼ်ၸွမ်းၵၼ်။ ၵူၺ်းၵႃႈ ၼမ်ႉၼႆႉ လူဝ်ႇၵိၼ် 1 ဝၼ်းၼႆႉ ပႅတ်ႇၵႅဝ်ႈ၊ 1 ဝၼ်းၼႆႉ ပႅတ်ႇၵွၵ်းၼႃႇ၊ 1 ဝၼ်းၼႆႉ လူဝ်ႇၵိၼ်ပႅတ်ႇၵွၵ်း။ ၵိၼ်ၵၢင်ၼႂ်ၸဝ်ႉ သွင်ၵွၵ်း၊ ပေႃးတေၵိၼ်ၶဝ်ႈသမ်ႉ ၵိၼ်ထႅင်ႈသွင်ၵွၵ်း၊ ပေႃးၵိၼ်ၶဝ်ႈယဝ်ႉ ၸူင်ႈဝၢႆႇဝၢႆႇသမ်ႉ ၵိၼ်ထႅင်ႈသွင်ၵွၵ်း။ 1 ဝၼ်းၼႆႉ လူဝ်ႇလႆႈၵိၼ်ပႅတ်ႇၵွၵ်းၶႃႈၼႃႇ။ ႁႂ်ႈၵိၼ်ႁႂ်ႈလႆႈပႅတ်ႇၵွၵ်း ပႅတ်ႇၵွၵ်းၼႆႉ။ ၶႃႈလႆႈလၢတ်ႈဝႆႉ ဝႃႈၶႃႈတေမႃးဢၢၼ်ႇၼႄလွင်ႈၵိၼ် တၢင်းၵိၼ်ႁႂ်ႈပဵၼ်ဢီႈယႃၼႆႉ ၶႃႈလၢတ်ႈဝႆႉ။ ၵမ်းၼႆႉ မီးပီႈၼွင်ႉ ယွၼ်းမႃး ပႂ်ႉထွမ်ႇယူႇ လုင်းသြႃႇဢိူၺ်း၊ ၵိၼ်ၸိူင်ႉႁိုဝ် ႁႂ်ႈယႃႇပေပဵၼ်ယေႃးၵႃႇၼႆ ၼႆဝႃႈ။ ထူဝ်းမႃးလၢႆဝၼ်း ထၢမ်မႃးလၢႆၵမ်းဢႃႈ။ ၼႂ်ၼႆႉ တဵမ်ၸဝ်ႉ မိူဝ်ႈၼႆႉ ယွၼ်ႉဝႃႈ ဢဝ်ၶၢဝ်းယၢမ်း တူဝ်တၼ်း ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ၊ ၶၢဝ်းယၢမ်းလီ ၶၢဝ်းယၢမ်းမျၢတ်ႈ၊ ဝၼ်းလီဝၼ်းမျၢတ်ႈ ႁဵတ်းႁႂ်ႈ တေလၢတ်ႈၼႄလွင်ႈၵိၼ် တၢင်းၵိၼ် ပေႃးၵိၼ်ယဝ်ႉ ဢမ်ႇပဵၼ်ယေႃးၵႃႇ။ ယေႃးၵႃႇဢၼ်ပိူၼ်ႈပဵၼ် ပဵၼ်ၸဵပ်းပဵၼ်ယဵၼ်း၊ ယေႃးၵႃႇဢၼ်ပိူၼ်ႈပဵၼ်ၵိၼ်ႇသႃႇ ၸိူဝ်းၼၼ်ႉ ပေႃးၵိၼ် တၢင်းၵိၼ်ၸိူဝ်းၼႆႉတႄႉ မၼ်းပဵၼ်ၼႆၶႃႈဝႃႈ၊ မၼ်းပဵၼ်။ ၵွပ်ႈပိူဝ်ႈဝႃႈ ယေႃးၵႃႇၼႆႉ မၼ်းပဵၼ်ယွၼ်ႉတၢင်းၵိၼ်တၢင်းယမ်ႉ ၼႃႇ၊ ပဵၼ်ယွၼ်ႉတၢင်းၵိၼ်တၢင်းယမ်ႉ။ ယဝ်ႉထႅင်ႈမဵဝ်းၵေႃႈ ပဵၼ်လွင်ႈၵူၼ်းႁဝ်း ဝူၼ်ႉၼမ်။ ပေႃးဝူၼ်ႉၼမ် ၸဵၼ်းၸႃးၼမ် ၸႂ်သုၵ်ႉသၵ်ႉ၊ ပေႃးၸႂ်သုၵ်ႉသၵ်ႉၵေႃႈ ပဵၼ်ယေႃးၵႃႇငၢႆႈ။ ဢၼ်ၼႆႉ သွင်လွင်ႈၼႆႉၶႃႈ။ ၼိုင်ႈ မႃးၸွမ်းတၢင်းၵိၼ် ပဵၼ်ယွၼ်ႉတၢင်းၵိၼ်။ သွင် ပဵၼ်ယွၼ်ႉႁဝ်းၸႂ်လမ်။ ပေႃးႁဝ်းၸႂ်လမ်သႂ်ႇၵမ်ႇ ပေႃးႁဝ်းဝူၼ်ႉၼမ် ၸဵၼ်းၸႃးၼမ် ၵေႃႈ တၢင်းပဵၼ်ၵေႃႈ တေပေႃႇမႃးၼႆၶႃႈဝႃႈ။ မိူဝ်ႈၼႆႉ တေဢၢၼ်ႇၼႄလွင်ႈၵိၼ် တၢင်းၵိၼ်ၸိူင်ႉႁိုဝ် ႁႂ်ႈယူႇလီၵိၼ်ဝၢၼ် ယေႃးၵႃႇၵေႃႈဢမ်ႇပဵၼ်၊ ယေႃးၵႃႇၵေႃႈဢမ်ႇပဵၼ် ႁႂ်ႈလႆႈယူႇလီၵိၼ်ဝၢၼ်ၼၼ်ႉ။ ၶေႃႈထီႉၼိုင်ႈ ၵိၼ်ၽၵ်းမီႇလႅင်ၶႃႈ။ ၶေႃႈထီႉၼိုင်ႈ ၵိၼ်ၽၵ်းမီႇလႅင်။ ၽၵ်းမီႇလႅင်ၼႆႉ ပဵၼ်ဢီႈယႃလီၶႃႈ။ လူဝ်ႇလႆႈၵိၼ်ပၼ်ၵူႈဝၼ်းၵူႈဝၼ်း၊ ယႃႇႁႂ်ႈၶၢတ်ႇ ယႃႇႁႂ်ႈလုတ်ႈ၊ လူဝ်ႇလႆႈၵိၼ်ပၼ်ၵူႈဝၼ်းၵူႈဝၼ်းၶႃႈ ၽၵ်းမီႇလႅင်။ ဢၼ်ၼႆႉပဵၼ်ယႃႈယႃ ႁႄႉၵင်ႈလႆႈယေႃးၵႃႇ တၢင်းပဵၼ်ဝတ်းၵေႃႈဢမ်ႇပဵၼ် ယေႃးၵႃႇ ထူၺ်ႈၸႂ်ယၢပ်ႇ ၼၼ်ႉၵေႃႈဢမ်ႇပဵၼ် ယေႃးၵႃႇ ဢၼ်ပိူၼ်ႈႁွင်ႉဝႃႈ ၵိၼ်ႇသႃႇ ဢၼ်ၼၼ်ႉၵေႃႈဢမ်ႇပဵၼ်ၶႃႈ ဢမ်ႇပဵၼ်။ ၵိၼ်ၽၵ်းမီႇလႅင်ၵူႈဝၼ်းၵူႈဝၼ်းၶႃႈ။ ၶေႃႈထီႉသွင် ၵိၼ်မၢၵ်ႇၶိူဝ်သူမ်ႈၶႃႈ။ မၢၵ်ႇၶိူဝ်သူမ်ႈၼႆႉ ၵိၼ်လိပ်းၵေႃႈလႆႈ သႃႈၵိၼ် ၵူဝ်ႈၵိၼ် ဢၼ်လိပ်းၵေႃႈလႆႈၶႃႈ။ ယဝ်ႉၵေႃႈ မၢၵ်ႇၶိူဝ်သူမ်ႈၼႆႉ ႁဵတ်းမၢၵ်ႇၶိူဝ်သူမ်ႈဢွင်ႇ ႁဵတ်းသုၵ်းႁႂ်ႈၵိၼ် ၼိုင်ႈၶႅၼ်းလီၶႃႈဝႃႈ။ မၢၵ်ႇၶိူဝ်သူမ်ႈၼႆႉ ပေႃးဝႃႈသုၵ်းၵေႃႈ ပေႃးၼႆ ထၢတ်ႈဝီႇတႃႇမိၼ်ႇ ဢၼ်မီးၼႂ်းမၢၵ်ႇၶိူဝ်သူမ်ႈၼၼ်ႉ ပေႃးမၼ်းၶဝ်ႈၵႂႃႇၼႂ်းတူဝ်ၵူၼ်းႁဝ်း ၼႂ်းတူဝ်ၵူၼ်းႁဝ်းၵေႃႈ လုတ်ႇၸိုမ်းလႆႈလီ။ ၵွပ်ႈပိူဝ်ႈၸိူင်ႉၼၼ် မၢၵ်ႇၶိူဝ်သူမ်ႈ ၵိၼ်လိပ်း တင်းၵိၼ်ဢၼ်သုၵ်း။ ပေႃးၵိၼ်ဢၼ်သုၵ်းၼႆ လႆႈၽွၼ်းလီၼမ်ၼႆၶႃႈ။ မၢၵ်ႇၶိူဝ်သူမ်ႈၼႆႉ ဢုပ်ႉသုၵ်းသုၵ်း ယဝ်ႉၸင်ႇၵွႆႈၵိၼ်ၶႃႈၼႃႈ။ မၢၵ်ႇၶိူဝ်သူမ်ႈတမ်ၵေႃႈလႆႈ၊ မၢၵ်ႇၶိူဝ်သူမ်ႈၸီႇၵေႃႈလႆႈ၊ မၢၵ်ႇၶိူဝ်သူမ်ႈဢွင်ႇၵေႃႈလႆႈ၊ ၵိၼ်ၵူႈဝၼ်းၶႃႈ။ မၢၵ်ႇၶိူဝ်သူမ်ႈၼႆႉ ပဵၼ်ယႃႈလီၶႃႈ။ ၼိူဝ်ႉလိူတ်ႈႁၢင်ႈလီ၊ မၢၵ်ႇႁူဝ်ၸႂ်မီးႁႅင်း၊ ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်၊ တူဝ်ၵျေႃႇၸႂ်ၵျေႃႇၸႂ်သိူဝ်း၊ ၽိဝ်ၼင်ႁၢင်ႈလီ၊ ၼိူဝ်ႉလိူတ်ႈႁၢင်ႈလီ။ ၵိၼ်မၢၵ်ႇၶိူဝ်သူမ်ႈ ယေႃးၵႃႇၵိၼ်ႇသႃႇ ဢၼ်ဝႃႈၼၼ်ႉၵေႃႈ ဢမ်ႇပဵၼ်ၶႃႈ။ တွင်ႉၸဵပ်းတွင်ႉၵႅၼ်ႇ ပဵၼ်ၸဵပ်းပဵၼ်ယဵၼ်းၸိူဝ်းၼႆႉ ဢမ်ႇပဵၼ်လႃးလႃးၶႃႈ။ ပေႃးၵိၼ်မၢၵ်ႇၶိူဝ်သူမ်ႈ မၢၵ်ႇၶိူဝ်သူမ်ႈၼႆႉ ၵိၼ်ပၼ်ၼမ်ၼမ် ၵိၼ်ၵူႈဝၼ်းၵူႈဝၼ်းၶႃႈၼႃႈ။ ၵိၼ်မၢၵ်ႇၶိူဝ်သူမ်ႈယဝ်ႉ ၵမ်းၼႆႉ ၶေႃႈထီႉသၢမ် ၵိၼ်မၢၵ်ႇၵႅမ်ႈၶွင်ႇၶႃႈၼႃႈ။ ၶေႃႈထီႉသၢမ်ၼႆႉ ၵိၼ်မၢၵ်ႇၵႅမ်ႈၶွင်ႇ။ မၢၵ်ႇၵႅမ်ႈၶွင်ႇၼႆႉ မိူင်းထႆးၼႆႉ ပိူၼ်ႈႁွင်ႉဢႅပ်ႉပိူဝ်ႇ။ ဢႅပ်ႉပိူဝ်ႇၼႆႉ ၵိၼ်ၵူႈဝၼ်းၵူႈဝၼ်းၼႃႈ၊ ၵိၼ်ၼမ်ၼမ် ပဵၼ်ယႃႈလီၶႃႈ။ ပဵၼ်ယႃႈလီ ႁဵတ်းႁႂ်ႈၽၢႆႇၼႂ်းတူဝ်ၶိင်းၵူၼ်းႁဝ်း ၶႅမ်ႉလႅပ်ႈၵူႈမဵဝ်းၶႃႈ။ ၵိၼ်မၢၵ်ႇၵႅမ်ႈၶွင်ႇ ၵိၼ်ၼမ်ၼမ် ၵိၼ်ၵူႈဝၼ်းၵူႈဝၼ်းၶႃႈၼႃႈ။ သီႇ ၵိၼ်ဢငုၼ်ႇ။ ဢငုၼ်ႇၼႆႉ ၵႂၢမ်းမၢၼ်ႈၼႆႉ ၶဝ်ႁွင်ႉ တပႄးတီး ၼႆၶႃႈၼႆႉ။ ဢၼ်သီၶဵဝ်ၵေႃႈမီး၊ သီလႅင်ၵေႃႈမီး၊ သီၵမ်ႇၵေႃႈမီး။ တပႄးတီးၼႆႉ မီးသၢမ်မဵဝ်း။ ပေႃးမိူင်းထႆးၵေႃႈ ႁွင်ႉဢငုၼ်ႇၶဵဝ်၊ ဢငုၼ်ႇလမ်၊ ဢငုၼ်ႇလႅင်ၼႆႉ မီးသၢမ်မဵဝ်း။ ၵိၼ်ၵူႈဝၼ်းၵူႈဝၼ်းၶႃႈ ပဵၼ်ယႃႈၼႃႈ၊ ပဵၼ်ယႃႈ။ ၵိၼ်တင်းၵိၼ် ပဵၼ်ယႃႈ။ ၶေႃႈထီႉႁႃႈ ၵိၼ်မၢၵ်ႇမိူင်းၵုတ်ႈ။ မၢၵ်ႇမိူင်းၵုတ်ႈၼႆႉ ၵႄႈလႆႈ ဢၼ်ပဵၼ်ယႃႈဝိူဝ်ႇ ပိူၼ်ႈသိတ်ႇၽၵ်းသိတ်ႇယိူဝ်ႈ ပိူၼ်ႈသိတ်ႇမူင်ႈသိတ်ႇမႅင်း လၢင်ႉၸွမ်းလမ်းသႆႈ ၸွမ်းလိူတ်ႈၸိူဝ်းၼႆႉ လၢင်ႉလႆႈလီထူၼ်ႈ။ ယဝ်ႉၵေႃႈ ပဵၼ်ယႃႈလိူတ်ႈ မီးႁႅင်းၸွမ်း။ မၢၵ်ႇမိူင်းၵုတ်ႈ လူဝ်ႇလႆႈၵိၼ်ပၼ်ၼမ်ၼမ်ၼႃႈ။ မၢၵ်ႇမိူင်းၵုတ်ႈၼႆႉ ပဵၼ်ထၢတ်ႈၵတ်းၶႃႈ၊ ပဵၼ်ထၢတ်ႈၵတ်း။ မၢၵ်ႇမိူင်းၵုတ်ႈၼႆႉၶႃႈ ပေႃးဝႃႈ မင်းၵုတ်ႉ မင်းၵုတ်ႉၼႆႉ ၵူၼ်းထႆးႁွင်ႉ မင်းၵုတ်ႉ ၼၼ်ႉၼႃႈ။ ၵမ်းၼႆႉ ၶေႃႈထီႉႁူၵ်း ၵိၼ်ၵူၺ်ႈၶႃႈ၊ ၵိၼ်ၵူၺ်ႈ။ ၵိၼ်ၵူၺ်ႈၼႆႉ ၵိၼ်ဢၼ်လိပ်းၵေႃႈလႆႈ၊ ၵိၼ်ဢၼ်သုၵ်းၵေႃႈလႆႈ၊ ၵူၺ်ႈၸီႇ ၵူၺ်ႈတူမ်ႈ ၶဝ်ႈတူမ်ႈမတ်ႉ ၶဝ်ႈတူမ်ႈသုၵ်း ၵူၺ်ႈတူမ်ႈသုၵ်း ၵူၺ်ႈတူမ်ႈ ၵူၺ်ႈၽဝ် ၵူၺ်ႈၸီႇ လႆႈၵူႈမဵဝ်း။ ၵူၺ်းၵႃႈ ၵူၺ်ႈၼႆႉ ၼိုင်ႈသုၵ်း ၼိုင်ႈလီ၊ ၼိုင်ႈသုၵ်း ၼိုင်ႈလီ။ ပေႃးဝႃႈၵိၼ်ဢၼ်သုၵ်းၼႆႉ ၵိၼ်ယၢပ်ႇၼႃႇၼႆၵေႃႈ ႁႂ်ႈတူမ်ႈသုၵ်းသုၵ်း။ ပေႃးတူမ်ႈသုၵ်းယဝ်ႉ ၸင်ႇၵွႆႈၵိၼ်၊ မၼ်းတေလႆႈၽွၼ်းလီၼမ်လိူဝ်ဢၼ်ႁဝ်းၵိၼ်။ ပေႃးပွၵ်ႇၵိၼ်ႁႂ်ႈၼႆ လႆႈၽွၼ်းလီလႆႈတၢၼ်ႇတၢၼ်ႇၵူၺ်း။ ပေႃးတူမ်ႈသုၵ်းယဝ်ႉ ၸင်ႇၵွႆႈၵိၼ် လႆႈၽွၼ်းလီလႆႈၼမ်ၶႃႈ။ ၵွပ်ႈပိူဝ်ႈၼၼ် တူမ်ႈသုၵ်းသုၵ်းၼႃႇ၊ တူမ်ႈၼမ်ႉလိူတ်ႇလိူတ်ႇၼႆႉ တူမ်ႈသုၵ်းသုၵ်း ယဝ်ႉၵေႃႈ ၵိၼ်ပၼ်ၼမ်ၼမ်ၶႃႈ။ ၵူၺ်ႈၼႆႉၼႃႇ၊ ၵူၺ်ႈတူမ်ႈ ၵူၺ်ႈၼိုင်ႈၼႃႇ၊ ၵူၺ်ႈၸီႇ ၸိူင်ႉႁိုဝ်ၵေႃႈလႆႈၶႃႈ။ ၵိၼ်ၼမ်ၼမ်။ ၵူၺ်ႈႁွမ် ၶူၼ်ႁူဝ်လီ ပၼ်ႁႅင်းႁူဝ်ၸႂ် သၢႆတႃလီ။ ၵူၺ်ႈယႃႈၶႅင်ႇ ၵူၺ်ႈယႃႈၶႅင်ႇၼႆႉ လီၵူႈမဵဝ်း ဢႃႇယုယိုၼ်းယၢဝ်း ပဵၼ်ယႃႈယႃႁႅင်း ပဵၼ်ယႃႈဢႃႇယုဝတ်ႉထၼၼႃႇ။ ၵူၺ်ႈယႃႈၶႅင်ႇၼႆႉ လီလိူဝ်ၵူၺ်ႈႁွမ်။ ၶေႃႈထီႉၸဵတ်း ၵိၼ်မၢၵ်ႇႁူႉလိၼ် ၵိၼ်မၢၵ်ႇမၢၼ်ႉ ၵိၼ်မၢၵ်ႇမူၼ်ႇ ၵိၼ်မၢၵ်ႇမွၼ်း ၵိၼ်မၢၵ်ႇဢိုၼ်ႈ ၵိၼ်မၢၵ်ႇၽႃႈ ၼႆႉ လူဝ်ႇလႆႈၵိၼ်ပၼ် ၵူႈဝၼ်းၵူႈဝၼ်းၶႃႈၼေႃႈ။ မီးဢၼ်လႂ်ၵေႃႈ ၵိၼ်ဢၼ်ၼၼ်ႉၶႃႈ။ ၶေႃႈထီႉပႅတ်ႇ ၵိၼ်မၢၵ်ႇသၢင်းၽေႃး။ မၢၵ်ႇသၢင်းၽေႃး မီးဝီႇတႃႇမိၼ်ႇ A ဝီႇတႃႇမိၼ်ႇ B1 B2 B3 ပဵၼ်ထၢတ်ႈလဵၵ်း B12။ မၢၵ်ႇသၢင်းၽေႃး ၵိၼ်ဢၼ်လိပ်းၵေႃႈလႆႈ တမ်ၵိၼ်၊ ၵိၼ်ဢၼ်သုၵ်းၵေႃႈလႆႈ။ ယဝ်ႉၵေႃႈ မဵတ်ႉမၼ်းၵေႃႈပဵၼ်ယႃႈ၊ မဵတ်ႉမၼ်းၼၼ်ႉ ပေႃးၵိၼ်ယဝ်ႉပဵၼ်ယႃႈ ယႃႈ ၶျႃးမႅင်းတွင်ႉ ၶျႃးသလိူၵ်ႈ တမ်ၽွင်ႇႁႂ်ႈၵိၼ်။ ၵမ်းၼႆႉသမ်ႉ ပေႃးၵူၼ်းပဵၼ်တွင်ႉၸဵပ်းတွင်ႉၵႅၼ်ႇ ပဵၼ်ၸဵပ်းပဵၼ်ယဵၼ်း ပဵၼ်ၵိၼ်ႇသႃႇ ၵိၼ် 1 ဝၼ်း သၢမ်မဵတ်ႉ မဵတ်ႉၼၼ်ႉ မဵတ်ႉ ဢဝ်သင်ၽေႃးၼၼ်ႉ ၵိၼ်ၵူႈဝၼ်းၵူႈဝၼ်း ၶၢဝ်းတၢင်း 3 လိူၼ် ၵိၼ်ဝၼ်း သၢမ်မဵတ်ႉ သၢမ်မဵတ်ႉၵႂႃႇ ဢၼ်ၼႆႉၵေႃႈပဵၼ်ဢီႈယႃၶႃႈ။ မၢၵ်ႇသင်ၽေႃးၼႆႉ ပဵၼ်ဢီႈယႃတင်းတူၼ်ႈၶႃႈ တင်ႈတႄႇႁၢၵ်ႈတေႃႇႁူဝ် တေႃႇထိုင်ဝႂ် ဝႂ်ၵေႃႈဢဝ်ပၼ်ႇၵိၼ်လႆႈၶႃႈ တူၼ်ႈၵေႃႈႁုင်ႁႂ်ႈၽၵ်းလႆႈ မၢၵ်ႇၵေႃႈတမ်ၵိၼ်ၵေႃႈလႆႈ ပွင်သုၵ်းၵေႃႈၵိၼ်ၸိူင်ႉၼၼ်ၵေႃႈလႆႈ မၢၵ်ႇသင်ၽေႃး ပဵၼ်ဢီႈယႃလီၶႃႈ။ ၶေႃႈထီႉၵဝ်ႈ ၶႄႇရွတ်ႉၶႃႈ ၶႄႇရွတ်ႉ ၵူၼ်းတႆးႁွင်ႉ ႁူဝ်ၽၵ်းပိုၵ်ႉၼႆႉၼေႃႈ ႁူဝ်ၽၵ်းပိုၵ်ႉ ႁူဝ်ၽၵ်းပိုၵ်ႉၼႆႉ တေမီးယူႇသၢမ်မဵဝ်း ၼႂ်းမိူင်းထႆးၼႆႉ။ ႁူဝ်ၽၵ်းပိုၵ်ႉ သီလိူင်ၼႆႉ ၶဝ်ႁွင်ႉၶႄႇရွတ်ႉ၊ ႁူဝ်ၽၵ်းပိုၵ်ႉသီၶၢဝ်ၼၼ်ႉ ၶဝ်ႁွင်ႉ ႁူဝ်ၸႂ်ထဝ်ႉ၊ ႁူဝ်ၽၵ်းပိုၵ်ႉသီၵမ်ႇၼၼ်ႉ ၶဝ်ႁွင်ႉဝႃႈ ပီႇရုတ်ႉ ၼႃႇၶႃႈ၊ ႁွင်ႉမိူၼ်ၵၼ်။ မၼ်းမီးသၢမ်မဵဝ်းၶႃႈ ႁူဝ်ၽၵ်းပိုၵ်ႉ၊ မီးၽွၼ်းလီၵူႈဢၼ်ၶႃႈ။ ႁူဝ်ၽၵ်းပိုၵ်ႉၼႆႉ မီးၽွၼ်းလီၵူႈဢၼ်။ ၵူၺ်းၵႃႈ ပီႇရုတ်ႉၼႆႉတႄႉ ပိူၼ်ႈဢဝ်မႃးပၼ်ႇၵိၼ်ၼမ်ႉၶႃႈ၊ ဢဝ်မႃးပၼ်ႇၵိၼ်ၼမ်ႉ၊ ပေႃးၶႂ်ႈၵိၼ်ပၢႆးပိူၵ်ႇၵေႃႈလႆႈ ပဵၼ်ဢီႈယႃလီၶႃႈ။ ႁူဝ်ၸႂ်ထဝ်ႉၵေႃႈ တူမ်ႈၼမ်ႉသူတ်ႉၵိၼ် ၼမ်ႉၸဵမ်းၼႃႇ ႁူဝ်ၽၵ်းပိုၵ်ႉၶၢဝ်ၼၼ်ႉၼႃႇ။ ယဝ်ႉ ၶႄႇရွတ်ႉၼႆႉတႄႉ ၶဝ်ႁဵတ်းၽၵ်း ပေႃးပဵၼ်လၢၼ်ႉယႂ်ႇယႂ်ႇ သႅင်ႇၶဝ်ႈသွႆး သႅင်ႇၶဝ်ႈၶူဝ်ႈ သႅင်ႇၶဝ်ႈၽၵ်း ၶဝ်တိုၼ်းသႂ်ႇပၼ်ၶႃႈ ၶႄႇရွတ်ႉၼႆႉၼႃႇ။ ႁူဝ်ၽၵ်းပိုၵ်ႉ ဢၼ်ပဵၼ်သီသူမ်ႈၼႆႉၼႃႇ ၵိၼ်ၼမ်ၼႃႇ မိူင်းထႆးၼႆႉ။ ၶေႃႈထီႉ 10 ၵိၼ်ၽၵ်းၵၢတ်ႇလုင်း ၵိၼ်ၽၵ်းၵၢတ်ႇမွၵ်ႇ တူမ်ႈသုၵ်းသုၵ်းႁႂ်ႈၵိၼ်ၼႃႇ ၵိၼ်ၼမ်ၼမ်။ ၽၵ်းၵၢတ်ႇလုင်း လၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ တူမ်ႈသုၵ်းသုၵ်း ယဝ်ႉၵေႃႈၵိၼ်။ ၽၵ်းၵၢတ်ႇမွၵ်ႇၵေႃႈ လၢင်ႉၶႅမ်ႉၶႅမ်ႉ ယဝ်ႉၵေႃႈ တူမ်ႈသုၵ်းႁႂ်ႈၵိၼ်။ ၽၵ်းၵၢတ်ႇလုင်း ၽၵ်းၵၢတ်ႇမွၵ်ႇ ယဝ်ႉၵေႃႈ ၵိၼ်ဢဝ်ပဵၼ်ယႃ။ ၶေႃႈထီႉ 11 ၽၵ်းမီႇႁေႃ။ မီႇႁေႃၼႆႉ ၵိၼ်ပၼ်ၵူႈဝၼ်း။ ပေႃးၵိၼ်ၶဝ်ႈၼိုင်ႈတႃႇ ၵိၼ်မီႇႁေႃ သၢမ်ၵိပ်ႇ။ ပေႃးၵိပ်ႇယႂ်ႇၼႆႉ သၢမ်ၵိပ်ႇ၊ ပေႃးၵိပ်ႇလဵၵ်ႉၵေႃႈ ၵိၼ်ၼမ်ၵေႃႈလႆႈယူႇၼႃႇ။ ၵမ်ႉၸႂ်ပႃးၸႂ်မၼ်းၼႃႇ ၵိၼ်လႆႈသွင်သၢမ်ၵိပ်ႇ သီႇႁႃႈၵိပ်ႇၵေႃႈလႆႈ၊ ၵိၼ်လႆႈႁူဝ်ၵေႃႈလႆႈၼႃႇ။ ပေႃးဝႃႈ ၽၵ်းမီႇႁေႃပဵၼ်ယႃလီ။ 11 မဵဝ်း ပေႃးၵိၼ်ယဝ်ႉပဵၼ်ဢီႈယႃ ႁႄႉၵင်ႈလႆႈ ယေႃးၵႃႇ ယေႃးၵႃႇၸဵပ်းယဵၼ်း ဢၼ်ပိူၼ်ႈႁွင်ႉၵိၼ်ႇသႃႇၼၼ်ႉ ပေႃးဝႃႈပႆႇပဵၼ်ၼၼ်ႉၼႃႇ လူဝ်ႇၵႆႉၵိၼ်ပၼ် 11 မဵဝ်းၼႆႉ။ ပေႃးပဵၼ်ၼႆၵေႃႈ လူဝ်ႇၶတ်းၸႂ်ၵိၼ်မိူၼ်ၵၼ်ၼႃႇ။ ပေႃးပဵၼ်ယဝ်ႉ ၸင်ႇၵွႆႈၵိၼ်ၵေႃႈ မၼ်းတေၵႂႃႇႁဵတ်းႁႂ်ႈ ၸိူဝ်ႉယေႃးၵႃႇၼၼ်ႉ မၼ်းယႂ်ႇမႃးထႅင်ႈ၊ မၼ်းၽႄႈထႅင်ႈ၊ မၼ်းၵႂႃႇထႅင်ႈ၊ မၼ်းလၢမ်းထႅင်ႈ၊ မၼ်းၽႄႈထႅင်ႈ၊ မၼ်းယႂ်ႇထႅင်ႈ။ ပေႃးဝႃႈပဵၼ်ယဝ်ႉၵွႆႈၵိၼ်၊ ပေႃးဝႃႈပႆႇပဵၼ်ႁႂ်ႈလႆႈၵိၼ်ၼႆၵေႃႈ မၼ်းတိုၼ်းပဵၼ်ၼၼ်ႉၼႃႇၼႃႇ၊ မၼ်းပဵၼ်။ မီးထႅင်ႈတင်းၼမ်ၶႃႈ။ မိူဝ်ႈၼႆႉ ဢဝ် 11 ၶေႃႈၵွၼ်ႇၼႃႇ။ ပေႃးလၢတ်ႈၼမ်ၵေႃႈ မၼ်းတေၼမ်ၵႂႃႇ မၼ်းတေဢမ်ႇတွင်း။ မိူဝ်ႈၼႆႉ ဢဝ် 11 ၶေႃႈၼႆႉ ပဵၼ်ၶွင်တွၼ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ဢဝ်ၵိၼ်တၢင်းၵိၼ်ပဵၼ်ယႃ မႃးတွၼ်ႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။